မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈဝဵင်းတူၼ်ႈတီး ၼႂ်းပွၵ်ႉသဵင်ႇပႃးၼႆႉ ၵူၼ်းၸၢႆးသွင်ၵေႃႉ ၽိတ်းမေႃးပေႃးထုပ်ႉၵၼ် ထိုင်တီႈဢဝ်မိတ်ႈတႅင်းၵၼ် လႆႈလူႉတၢႆထင်တီႈ။ ၼႆႉပဵၼ်ၵႂႃႇၼႂ်းဝၼ်းတီႈ 9 လိူၼ်ၸူႇလၢႆႇ ပီ 2026 မိူဝ်ႈဝႃးယၢမ်းၵၢင်ၼႂ် 10 မူင်းၼႆႉၼႆၶႃႈ။ ၵူၼ်းၼုမ်ႇၸၢႆးသွင်ၵေႃႉ ယူႇၼႂ်းပွၵ်ႉလဵဝ်ၵၼ်သေ လႆႈၽိတ်းမေႃးၵၼ် တီႈႁူဝ်တၢင်း သဵၼ်ႈတၢင်းၼိၼ်းသီႇ။ ၵူၼ်းၸၢႆးၵေႃႉဢၼ်ၸိုဝ်ႈႁွင်ႉ ထႅတ်ႉပၢႆႇမူး လႆႈၺႃးတႅင်းယဝ်ႉ လူမ်ႉတၢႆဝႆႉႁိမ်းသဵၼ်ႈတၢင်း။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈပူၼ်ႉမႃးလၢႆဝၼ်းဢမ်ႇႁိုင် ၵူၼ်းၸၢႆးသွင်ၵေႃႉၼႆႉ ၵိၼ်လဝ်ႈၸွမ်းၵၼ်သေ ယၢမ်ႈၽိတ်းမေႃးၵၼ် တီႈႁၢၼ်ႉလဝ်ႈယဝ်ႉပွၵ်ႈၼိုင်ႈ။ ထိုင်မႃးဝၼ်းမိူဝ်ႈၼႆႉသမ်ႉ ဢဝ်မိတ်ႈတႅင်းၵၼ်တၢႆ။ ၵေႃႉဢၼ်တၢႆၼႆႉ ၺႃးမိတ်ႈတႅင်းၸွမ်းဢူၵ်းၸွမ်းတူဝ်ၶိင်း မီးႁွႆးမၢတ်ႇၸဵပ်း ႁွႆးတႅင်းတင်းၼမ်။ ၵမ်ႈၽွင်ႈၵေႃႈ ႁၼ်ထိုင်ဝႃႈ ဢၼ်ၸၢႆးၼုမ်ႇသွင်ၵေႃႉ ၶႃႈႁႅမ်ၵၼ်ၼႆႉ ပဵၼ်ၵွပ်ႈဢမ်ႇပဵင်းပေႃးၸႂ်ၼိူဝ်ၵၼ် မိူဝ်ႈလႆႈၽိတ်းမေႃးၵၼ် တီႈႁၢၼ်ႉလဝ်ႈၼၼ်ႉသေ လႆႈသိုပ်ႇပဵၼ်မႃး လွင်ႈၶႃႈႁႅမ်ၵၼ်ၼႆၶႃႈ။ ၵူၼ်းၵေႃႉၶႃႈႁႅမ်ၼႆႉ ယၢမ်းလဵဝ်ယူႇတီႈၾၢႆႇပလိၵ်ႈ ၽူႈမီးပုၼ်ႈၽွၼ်းၶဝ် ၵုမ်းၶင်ဢဝ်လိူင်ႈဝႆႉ တီႈႁူင်းပလိၵ်ႈဝဵင်းတူၼ်ႈတီး လူၺ်ႈမတ်ႉတႃ 302 ၵၢၼ်ၶႃႈႁႅမ်ၵူၼ်း။ ယွၼ်ႉတေႃးသဢၼ်မႃးၸွမ်းပၢင်လဝ်ႈၼႆႉသေ ထိုင်တီႈလႆႈမီးၵၢၼ်ၶႃႈႁႅမ်သၢႆၸႂ်ၵူၼ်းၼႆႉ ၵူၼ်းပိုၼ်ႉတီႈၶဝ်တႄႉ ႁၼ်ထိုင်ဝႃႈ ပဵၼ်လွင်ႈဢမ်ႇၵိုင်ႇလီပဵၼ်သေ ၵႄႈလိတ်ႈၵၼ်ၵႂႃႇလူၺ်ႈလၢႆးတၢင်းဢုပ်ႇဢူဝ်းၵၼ်ၼႆႉ တေတိူဝ်းလီၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။